မႂ်ႇသုင်ၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ မႂ်ႇသုင်ၵူႈၵေႃႉၵူႈၸဝ်ႈၶႃႈ မႂ်ႇသုင်ၶႃႈ။ ၶူးမိူင်းလီ ဢဝ်တူဝ်ၼပ်ႉသၢမ်ၵူႈ မႃးတွၼ်ႈပၼ်ပေႃႈမႄႈပီႈၼွင်ႉၶဝ်။ တူဝ်ၼပ်ႉသၢမ်ၵူႈ ပုၼ်ႈတႃႇဢဝ်ၸႂ်ႉၼႂ်းၸၢၵ်ႈလၢတ်ႈ ၼႃႈ၊ ၵူၼ်းတီႈၸႂ်ႉၸၢၵ်ႈလၢတ်ႈ ၵေႃႈဢဝ်ၸႂ်ႉပဵၼ်မၢႆၸၢၵ်ႈလၢတ်ႈၶႃႈၼေႃႈ ၼႃႈ။ ပေႃးၵႂၢမ်းမၢၼ်ႈၼႆႉ ပိူၼ်ႈဝႃႈ ၽူင်းၼမ်ႇပၢတ်ႈ၊ ပေႃးၵႂၢမ်းထႆး ပိူၼ်ႈဝႃႈ เบอร์โทรศัพท์ ၼႃႈ၊ ပေႃးၵႂၢမ်းတႆးႁဝ်း ပိူၼ်ႈဝႃႈ မၢႆၸၢၵ်ႈလၢတ်ႈၼေႃႈ။ ၼႆႉၵေႃႈ လၢတ်ႈၵႂၢမ်းတႆးၶႃႈ မၢႆၸၢၵ်ႈလၢတ်ႈၼႃႈ။ ပေႃးလၢတ်ႈၵႂၢမ်းမၢၼ်ႈၵေႃႈ မၢႆၽူင်း ၼမ်ႇပၢတ်ႈၽူင်း၊ ပေႃးလၢတ်ႈၵႂၢမ်းထႆးၵေႃႈ เบอร์โทรศัพท์ ၼႆၶႃႈၼေႃႈ။ ဢၼ်ၼႆႉၵေႃႈ တေမႃးတၢင်ႇလၢတ်ႈၼႄဝႃႈ ၸႂ်ႉၸိူင်ႉႁိုဝ် မီးငိုၼ်းမီးၶမ်း၊ ၸႂ်ႉၸိူင်ႉႁိုဝ် မီးမဵတ်ႉတႃႇ ၼႆၶႃႈ။ မီးပီႈၼွင်ႉထၢမ်မႃးၼမ်ၼႃႇ။ မိူဝ်ႈၼႆႉၵေႃႈ လႆႈဢဝ်မႃးပၼ်သၢမ်ၵူႈၶႃႈ သၢမ်ၵူႈ။ တွင်းဝႆႉလီလီၶႃႈၼေႃႈ ပေႃႈမႄႈပီႈၼွင်ႉၶဝ်။ ၵေႃႉလႂ်လႆႈမႃးႁၼ် ၵေႃႈပဵၼ်ၵူၼ်းလၢပ်ႈလီ၊ ၵေႃႉလႂ်လႆႈမႃးယိၼ်း ၵေႃႈပဵၼ်ၵူၼ်းလၢပ်ႈလီ၊ ၵေႃႉလႂ်လႆႈမႃးထွမ်ႇ ၵေႃႈပဵၼ်ၵူၼ်းလၢပ်ႈလီၶႃႈ။ ပေႃႈမႄႈပီႈၼွင်ႉၶဝ် ပဵၼ်ၵူၼ်းၵျူဝ်ႇလီ လၢပ်ႈလီ ပဵၼ်ၵူၼ်းၵုသူဝ်ႇလီ ၵၢမ်ႇလီတႄႉတႄႉၶႃႈ။ ပေႃးဝႃႈတူဝ်ၼပ်ႉၼႆႉ ပၼ်ၽွၼ်းလီ မီးငိုၼ်းမီးၶမ်း ယဝ်ႉၵေႃႈ မီးမဵတ်ႉတႃႇလီ မီးတၢင်းႁၵ်ႉလီၼႆၶႃႈဢေႃႈ ပေႃႈမႄႈပီႈၼွင်ႉၶဝ်။ ပေႃးၽႂ်ၶႂ်ႈမီးမဵတ်ႉတႃႇလီ ၶႂ်ႈမီးတၢင်းႁၵ်ႉလီ ၶႂ်ႈမီးငိုၼ်းၼႆၵေႃႈ ဢဝ်ၵႂႃႇၸႂ်ႉတိုဝ်းလႆႈၶႃႈ။ ယူႇတီႈလႂ်ၵေႃႈ သိုဝ်ႉတီႈၼၼ်ႈ၊ ယူႇမိူင်းလႂ်ၵေႃႈ သိုဝ်ႉမိူင်းၼၼ်ႈ၊ ယူႇတီႈၸမ်တီႈလႂ်ၵေႃႈ သိုဝ်ႉတီႈၼၼ်ႈလႆႈၶႃႈၼေႃႈ။ ဢဝ်မိူၼ်ၵၼ်ၶႃႈ၊ ၽွၼ်းလီမၼ်းမိူၼ်ၵၼ်ၶႃႈ။ ၵူၺ်းၵႃႈ ၸႂ်ႉတူဝ်ၼပ်ႉႁူၵ်းၵူႈၼႆၶႃႈ။ ႁူၵ်းၵူႈၼႆႉ ႁႂ်ႈမိူၼ်ၼင်ႇ ပေႃႈသြႃႇတႅမ်ႈလူင်းမႃးပၼ် ဢၼ်ဝႃႈ ၶူးမိူင်းလီတႅမ်ႈႁႂ်ႈဢႃႈၼႆ တႅမ်ႈၸွမ်းၸိူင်ႉၼႆၶႃႈၼေႃႈ။ 36 ၼႃႈ၊ သၢမ်တင်းႁူၵ်း ႁူၵ်းတင်းသၢမ် ႁႂ်ႈၸပ်းၵၼ်ၶႃႈၼႃႈ။ 3663 ၼေႃႈ၊ 3663၊ 363၊ 3663၊ 363၊ 636၊ 636၊ 362 ၼႃႈ၊ 362၊ 263၊ 324၊ 324၊ 423 ယဝ်ႉၵေႃႈ 246၊ 6423၊ 6324၊ 6423၊ 3624၊ 3642၊ 6324၊ 6423။ ၼင်ႇၵႃႈလႆႈၼပ်ႉမႃးၼႆႉ ႁူၵ်းတွၼ်ႈၼႆႉ ပဵၼ်တူဝ်ဢၼ်လီၶႃႈ ပေႃႈမႄႈပီႈၼွင်ႉၶဝ်။ ပေႃးဝႃႈတူဝ်ၼပ်ႉၼႆႉ ပၼ်ၽွၼ်းလီ မီးငိုၼ်း ယဝ်ႉၵေႃႈ မီးမဵတ်ႉတႃႇလီၼႆၶႃႈၼႃႈ၊ မဵတ်ႉတႃႇလီ တၢင်းႁၵ်ႉလီ ယဝ်ႉၵေႃႈ မီးငိုၼ်းၶႃႈ ပေႃႈမႄႈပီႈၼွင်ႉၶဝ်။ ပဵၼ်တူဝ်ၼပ်ႉ မီးငိုၼ်း ယဝ်ႉၵေႃႈ မီးမဵတ်ႉတႃႇလီၶႃႈ။ ไลฟ์สดอยู่ จะทำอะไร ไม่รู้เรื่องเหรอ ပေႃႈမႄႈပီႈၼွင်ႉၶဝ်ၶႃႈ မီးပီႈၼွင်ႉမႃးၵေႃႈ မိူဝ်ႈၼႆႉၵေႃႈ လၢတ်ႈၵၼ်ၼႆၵွၼ်ႇ။ ပေႃးဝႃႈ မိူဝ်ႈၵႆႈတႄႉ ၶႃႈတၼ်းၼႃႇ ၶႃႈၵေႃႈဢွၵ်ႇမႃးလူလူင်း ၵေႃႈလႆႈမီးၵူၼ်းပီႈၼွင်ႉမႃးလူလူင်းၶႃႈ။ ၶႃႈတေလၢတ်ႈၵၼ်ၼႆၵွၼ်ႇ။ ၵူၺ်းၵႃႈ ၽွၼ်းလီမၼ်းၵေႃႈ ႁူပ်ႉႁေလၢတ်ႈဝႃႈ တူဝ်ၼပ်ႉ 324 တူဝ်ၼပ်ႉ 6324 ၼႆႉ ပဵၼ်တူဝ်ၼပ်ႉ ပၼ်ၽွၼ်းလီ မီးငိုၼ်း ယဝ်ႉၵေႃႈ မီးငိုၼ်း ယဝ်ႉၵေႃႈ မီးမဵတ်ႉတႃႇၶႃႈၼေႃႈ။ မီးမဵတ်ႉတႃႇ ယဝ်ႉၵေႃႈ မီးငိုၼ်း၊ မီးငိုၼ်း ယဝ်ႉၵေႃႈ မီးမဵတ်ႉတႃႇ လႆႈတင်းသွင်မဵဝ်းၶႃႈဢေႃႈ။ မဵတ်ႉတႃႇလီ လၢပ်ႈလီ ၵူၼ်းႁၵ်ႉၼမ် မဵတ်ႉတႃႇလီ မီးငိုၼ်းမီးၶမ်း၊ မီးငိုၼ်းမီးၶမ်း မီးမဵတ်ႉတႃႇလီ မီးတၢင်းႁၵ်ႉလီ။ ပေႃးႁဝ်းယူႇၸွမ်းပေႃႈလဵင်ႉမႄႈလဵင်ႉၵေႃႈ ပေႃႈလဵင်ႉမႄႈလဵင်ႉၵေႃႈ ႁၵ်ႉႁဝ်းၶႃႈ။ ပေႃးၵူၼ်းယူႇၸွမ်းၽူဝ်ၼႆၵေႃႈ ၽူဝ်ႁၵ်ႉၶႃႈ။ ပေႃးယူႇၸွမ်းမေးၼႆၵေႃႈ မေးႁၵ်ႉၶႃႈ။ ပေႃးယူႇၸွမ်း ၸဝ်ႈၸွမ်းၶုၼ်ၼႆၵေႃႈ ၸဝ်ႈၶုၼ်ႁၵ်ႉၶႃႈ။ ပေႃးယူႇၸွမ်းၽႂ်လႂ်ၼႆၵေႃႈ ၵေႃႉၼၼ်ႉႁၵ်ႉၶႃႈၼေႃႈ။ မၼ်းပဵၼ်တူဝ်ၼပ်ႉမႅတ်ႉတႃႇလီၶႃႈ။ ၸႂ်ႉလႆႈၵူႈၵေႃႉၶႃႈ ၸဵမ်ၵူၼ်းယိင်းၵူၼ်းၸၢႆးၼႃႇ ၸိူဝ်းပဵၼ်ၵူၼ်းၼုမ်ႇၼႃႇ ၸိူဝ်းပဵၼ်ၵူၼ်းၼုမ်ႇ လုၵ်ႈဢွၼ်ႇ ၽွင်းတိုၵ်ႉၶႂ်ႈႁႃ ၶႂ်ႈမီးငိုၼ်း ၶႂ်ႈမီးၵေႃႉႁၵ်ႉ ၶႂ်ႈမီးတၢင်းႁၵ်ႉၼႃႇ လုၵ်ႈဢွၼ်ႇၽွင်းတိုၵ်ႉၶိုၼ်ႈ ၵူၼ်းပထမဢယွႆႇ တုတိယဢယွႆႇ ၶႂ်ႈမီးငိုၼ်းႁေ ၶႂ်ႈမီးတၢင်းႁၵ်ႉႁေ ၶႂ်ႈမီးမႅတ်ႉတႃႇႁေ ၸိူင်ႉၼႆၸိုင် ၸႂ်ႉဢၼ်ၼႆႉၶႃႈၼႃႇ။ မၼ်းပဵၼ်တူဝ်ၼပ်ႉ ပထမဢယွႆႇ တုတိယဢယွႆႇၼႃႇ ဢယွႆႇ 1 ဢယွႆႇ 2 ၼႆႉၶႃႈၼႃႇ ပဵၼ်တူဝ်ၼပ်ႉတီႈလီတႄႉတႄႉၶႃႈ။ တူဝ်ၼပ်ႉတီႈ ၵူၼ်းၵေႃႉၼႆႉတႅမ်ႈမႃးၼႆႉ ယၢၵ်ႇႁႂ်ႈမီးၶႂၢမ်းသုၵ်ႉ ယၢၵ်ႇႁႂ်ႈရူၺ်းရူၺ်းၼႆၶႃႈၼေႃႈ။ ၸိုဝ်ႈၵေႃႈၶႅမ်ႉၶႃႈ ယၢၵ်ႇႁႂ်ႈမီးၶႂၢမ်းသုၵ်ႉ ယၢၵ်ႇႁႂ်ႈရူၺ်းရူၺ်းၼေႃႈ။ 0660285718 ဢၼ်ၼႆႉႁႃမႂ်ႇၼႃႇ ႁႃမႂ်ႇႁႂ်ႈၶႃႈၼႃႇ။ ယိၼ်းလီယိၼ်းၸူမ်းၶႃႈ ၸိုဝ်ႈၵေႃႈၶႅမ်ႉၶႃႈၼေႃႈ။ ယၢၵ်ႇႁႂ်ႈမီးၶႂၢမ်းသုၵ်ႉ ယၢၵ်ႇႁႂ်ႈရူၺ်းရူၺ်းၶႃႈၼေႃႈ။ ယဝ်ႉၵေႃႈ မီးထႅင်ႈၵေႃႉၶႂ်ႈထၢမ်မႃး မႂ်ႇသုင်ၶႃႈ ပေႃႈသြႃႇ မႂ်ႇသုင်ၶႃႈ မႂ်ႇသုင်မိူၼ်ၵၼ်ၶႃႈ။ မီးၵေႃႉလဵဝ်ၶႃႈ ထၢမ်မႃးမီးၵေႃႉလဵဝ် မႂ်ႇသုင်ၶႃႈ ပေႃႈသြႃႇၼေႃႈ။ ယၢၵ်ႇရူၺ်း ယၢၵ်ႇမီးၶႂၢမ်းသုၵ်ႉၼႆၶႃႈဝႃႈၼႃႇ ၸိုဝ်ႈၵွၼ်ႇၼႃႇ။ 066 ယဝ်ႉၵေႃႈ 0285718 ၼႆၶႃႈၼေႃႈ။ ဢၼ်ၼႆႉၵေႃႈလီၶႃႈ။ ႁဝ်းလူဝ်ႇလႆႈႁႃမႂ်ႇၶႃႈ လူဝ်ႇလႆႈႁႃမႂ်ႇ။ ပေႃးဝႃႈတူဝ်ၼပ်ႉဢၼ်ၼႂ်းၸဵတ်းတူဝ်တၢင်းလင်ၼႆႉၼႃႇ ၼႂ်းၸဵတ်းတူဝ်တၢင်းလင်ၼႆႉ ၵေႃႈႁႂ်ႈပဵၼ်တူဝ်လီတူဝ်မွင်းၶူၼ်းၶႃႈၼေႃႈ။ ႁႂ်ႈပဵၼ်တူဝ်လီတူဝ်မွင်းၶူၼ်းၼၼ်ႉၶႃႈ။ ဢၼ်ပေႃႈသြႃႇမႃးပၼ်မိူဝ်ႈၼႆႉတႄႉ ပဵၼ်တူဝ်ဢၼ်လီၶႃႈ တူဝ်ပိူၼ်ႈႁွင်ႉဝႃႈတူဝ်ၼပ်ႉလီ တူဝ်ၼပ်ႉမွင်းၶူၼ်းၶႃႈ တူဝ်ၼပ်ႉလီၶႃႈ ပေႃႈမႄႈပီႈၼွင်ႉၶဝ်။ ၶႃႈႁဝ်းယွၼ်းဢၶႂၢင်ႉၵႃႈၼႆႉၵွၼ်ႇၼႃႇ။ ၶႅၼ်းတေႃႈ ဢဝ်သျႄးပၼ်ၼမ်ၼမ်ၶႃႈ သျႄးပၼ်တႆးၵေႃႉၼမ်ၼမ် သျႄးပၼ်ပေႃႈမႄႈပီႈၼွင်ႉၼမ်ၼမ် ႁႂ်ႈပိူၼ်ႈႁူႉၼမ်ၼမ် ႁႂ်ႈပိူၼ်ႈႁၼ်ၼမ်ၼမ် တေလႆႈၵုသူဝ်ႇၶႃႈ။ မၼ်းပဵၼ်တူဝ်ၼပ်ႉမီးမႅတ်ႉတႃႇလီ တၢင်းႁၵ်ႉလီ မီးငိုၼ်းမီးၶမ်းၶႃႈ။ တူဝ်ၼပ်ႉၼႆႉ ပေႃးၽႂ်ၸႂ်ႉၵေႃႈ မၢႆၸၢၵ်ႈလၢတ်ႈ တူဝ်ၼပ်ႉ မီးငိုၼ်းမီးၶမ်း မီးမႅတ်ႉတႃႇလီ တၢင်းႁၵ်ႉလီၶႃႈဢေႃႈ။ မီးမႅတ်ႉတႃႇလီ တၢင်းႁၵ်ႉလီ မီးငိုၼ်းမီးၶမ်းၼႆၶႃႈၼေႃႈ။ ၼႆၵေႃႈ ၸူမ်းဢေႃႈၶႃႈ။ ၶွပ်ႈၶုၼ်းၶႃႈ ၶွပ်ႈၸႂ်ၶႃႈ။ မႂ်ႇသုင်ၶႃႈ ၵူႈၵေႃႉၵူႈၵူၼ်းၶႃႈ။ ယွၼ်းသူးႁႂ်ႈၵူႈၵေႃႉ ယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇ မႂ်ႇသုင်ၵူႈၵေႃႉၵူႈၵူၼ်းၶႃႈ။ ယွၼ်းႁႂ်ႈယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၸဝ်ႈၶႃႈ။ မႂ်ႇသုင်ၶႃႈ။ ပေႃႈသြႃႇတဵၼ်းၸုမ်ႇၵႃႈႁိုဝ်ၶႃႈ။ ၼိုင်ႈၸုမ်ႇ 600 ၶႃႈလုၵ်ႈ၊ ၼိုင်ႈၸုမ်ႇ 600။ ယဝ်ႉၵေႃႈ 0947464587 ဢၼ်ၼႆႉလီၶႃႈ။ 0805168761 ဢၼ်ၼႆႉႁႃမႂ်ႇၶႃႈၼေႃႈ။ ၶႃႈၼႆႉ ၶႃႈ ၸူမ်းၶႃႈ ၶွပ်ႈၸႂ်ၶႃႈ ၶွပ်ႈၸႂ်ၶႃႈ။ မီးၶႅၵ်ႇမႃးၶႃႈ မီးပီႈၼွင်ႉမႃးၶႃႈ။